ပႃႇတီႇသၢင်ႇသီႈ ပေႉပုၼ်ႈၵိၼ်ၶၢတ်ႇ ပွၵ်ႈၵမ်းထူၼ်ႈၼိုင်ႈ ဝႃႈၼႆ။ ပၢင်လိူၵ်ႈတင်ႈ ပႃႇတီႇၵၢၼ်မိူင်း မိူင်းႁူမ်ႈတုမ် ၵမ်းထီႉၼိုင်ႈ ၼႂ်းပီ 2025-2026 ပဵၼ်ဢၼ်ယဝ်ႉတူဝ်ႈၵႂႃႇ မိူဝ်ႈဝၼ်းထီႉ 28၊ 12 လိူၼ် ပီ 2025။ ၼႂ်းပၢင်လိူၵ်ႈတင်ႈ ပွၵ်ႈၵမ်းထီႉၼိုင်ႈၼႆႉ တီႈမိူင်းတႆး ၸတ်းႁဵတ်းၵႂႃႇ 12 ၸႄႈဝဵင်း မိူၼ်ၼင်ႇ တူၼ်ႈတီး၊ ႁူဝ်ပူင်း၊ ပင်းတလႃႉ၊ လၢင်းၶိူဝ်း၊ ၼမ်ႉၸၢင်၊ လွႆလႅမ်၊ မိူင်းသၢတ်ႇ၊ ၵဵင်းတုင်၊ တႃႈၶီႈလဵၵ်း၊ လႃႈသဵဝ်ႈ၊ ၼွင်ၶဵဝ် မူႇၸေႊ ၸိူဝ်းၼႆႉ။ ပၢင်လိူၵ်ႈတင်ႈပွၵ်ႈၼႆႉ ပဵၼ်မႃးၼႂ်းၵႄႈ တပ်ႉသိုၵ်းသိမ်းဢမ်းၼၢတ်ႈ ဝၢၼ်ႈမိူင်းဢမ်ႇၼိမ်သဝ်း၊ မၢင်တီႈယင်းတိုၵ်ႉမီးပၢင်တိုၵ်းယူႇလႄႈ ဢမ်ႇၶိုၵ်ႉၶၵ်ႉ တူင်ႉတိုၼ်ႇၵၼ် မိူၼ်မိူဝ်ႈပူၼ်ႉမႃး။ ပႃႇတီႇလႂ် ဢွင်ႇပေႉလႆႈထီႉၼိုင်ႈသေ တေလႆႈပဵၼ်လူင်ပွင်ၸိုင်ႈၼႆၼၼ်ႉ ပေႃးယဝ်ႉတူဝ်ႈတင်းသၢမ်ပွၵ်ႈ ၸင်ႇတေပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ် ဝႃႈၼႆ။ ၸွမ်းၼင်ႇလႆႈႁူႉၸွမ်း ၼေႃႇတႅၼ်းၽွင်းၶဝ်ဢုပ်ႇၵၼ်တႄႉၸိုင် တၢင်းမိူင်းပတ်းပိုၼ်ႉသေမၢဝ်ႇဝႃႈ ၼႂ်းမိူင်းၸိုင်ႈတႆးသေမၢဝ်ႇဝႃႈ ပႃႇတီႇသၢင်ႇသီႈ ဢၼ်ပဵၼ်လုၵ်ႈသိုၵ်းထၢၵ်ႈပႃးဝႆႉ ၵမ်ႈပႃႈၼမ်ၼၼ်ႉ ပေႉပုၼ်ႈၵိၼ်ၶၢတ်ႇဝႆႉ။ ယွၼ်ႉဝႃႈ ၶႅပ်းၵၢင်ၸႂ်လူင်ႈၼႃႈၵေႃႈ လႆႈၼမ်ဝႆႉ။ ပေႃးပဵၼ်ႁူင်းတွတ်ႈၶႅပ်းၵၢင်ၸႂ် ၼႂ်းတပ်ႉသိုၵ်းၼႆၵေႃႈ ပႃႇတီႇသၢင်ႇသီႈ လႆႈၼမ်လိူဝ်ပိူၼ်ႈသုတ်း ဝႃႈၼႆ။ တီႈဝဵင်းတူၼ်ႈတီး ငဝ်ႈၸိုင်ႈမိူင်းတႆးၼၼ်ႉတႄႉ ပႃႇတီႇပဢူဝ်း PNO ဢွင်ႇပေႉ ၼႂ်းၸၼ်ႉတႅၼ်းၽွင်းၵူၼ်းမိူင်း ၸိုဝ်ႈႁွင်ႉဝႃႈ ၼၢင်းၸိင်း မၼ်းၼၢင်းလႆႈၶႅပ်းၵၢင်ၸႂ် 68,106 သဵင်။ ၽူႈၶဵင်ႇမၼ်းၼၢင်း ဢူးဢွင်ႇဢွင်ႇ ပႃႇတီႇသၢင်ႇသီႈ USDP သမ်ႉလႆႈ 52,385 သဵင်လႄႈ လႆႈယွမ်းၵၢၼ်ႉၵႂႃႇ ဝႃႈၼႆ။ ပႃႇတီႇပဢူဝ်း PNO ၼႆႉ တီႈၸႄႈဝဵင်းႁူဝ်ပူင်း ၸႄႈတွၼ်ႈတူၼ်ႈတီးၵေႃႈ ဢွင်ႇပေႉတင်းသၽႃးသၢမ်ၸၼ်ႉ ၶုၼ်ၵျွင်းၶိတ်ႉထုၼ်း တႅၼ်းၽွင်းၵူၼ်းမိူင်း၊ ၶုၼ်ထၢႆး တႅၼ်းၽွင်းၸိူဝ်ႉၸၢတ်ႈ၊ ၶုၼ်ငဵဝ်ႇမွင်ႇ ၸၼ်ႉၸႄႈမိူင်း။ တီႈဝဵင်းလၢင်းၶိူဝ်းသမ်ႉ ၸၢႆးထုၼ်းၸၢမ်ႇ ႁွင်ႉၸၢႆးသိူဝ်ႁၢၼ် ပႃႇတီႇသိူဝ်ၽိူၵ်ႇ SNDP လႆႈဢွင်ႇပေႉတီႈၼင်ႈ တႅၼ်းၽွင်းၵူၼ်းမိူင်းၼႆယဝ်ႉ။ ပႃႇတီႇသၢင်ႇသီႈ USDP လၢင်းၶိူဝ်းတႄႉ ဢွင်ႇပေႉလႆႈသၢမ်တီႈၼင်ႈ တႅၼ်းၽွင်းၸိူဝ်ႉၸၢတ်ႈ တွၵ်ႇတိူဝ်ႇၵျေႃႇထုၼ်း၊ တႅၼ်းၽွင်းၸႄႈမိူင်း ၸၢႆးၵျေႃႇထေး လႄႈ ၽွင်းလူင်ၸၢဝ်းၶိူဝ်းမၢၼ်ႈ တေႃႇၶိၼ်ႇထူၺ်းဢွင်ႇ ဝႃႈၼႆ။ တီႈဝဵင်းမိူင်းသၢတ်ႇၵေႃႈ ပႃႇတီႇသၢင်ႇသီႈ USDP ဢွင်ႇပေႉတင်းႁႃႈတီႈၼင်ႈ ၸၢႆးမူးၵျေႃႇဢူး တႅၼ်းၽွင်းၵူၼ်းမိူင်း၊ တွၵ်ႇတိူဝ်ႇၵျေႃႇထုၼ်း တႅၼ်းၽွင်းၸိူဝ်ႉၸၢတ်ႈ၊ ၸၢႆးၶတ်ႉထိယႃႉ တႅၼ်းၽွင်းၸႄႈမိူင်း၊ ၶိၼ်ႇထူၺ်းဢွင်ႇ ၽွင်းလူင်ၸၢဝ်းၶိူဝ်းမၢၼ်ႈ၊ တေႃႇတိၼ်ႇတိၼ်ႇယီႇ ၽွင်းလူင်ၸၢဝ်းၶိူဝ်းၼွင်ဢၢင်းသႃႇ ဝႃႈၼႆ။ တီႈဝဵင်းၶူဝ်လမ် ၸႄႈဝဵင်းၼမ်ႉၸၢင်ၼၼ်ႉ မီးဢွင်ႈတီႈလိူၵ်ႈတင်ႈႁူၵ်းတီႈ၊ မၢႆ 2 ထိုင် 4 ၼၼ်ႉ ပႃႇတီႇသိူဝ်ၽိူၵ်ႇ ဢွင်ႇပေႉဝႆႉ၊ မၢႆ 1 ၼၼ်ႉ ယူႇဝႆႉၼႂ်းတပ်ႉလႄႈ ပႆႇပႃးလႆႈႁူႉ ဝႃႈၼႆ။ ၼႆႉတႄႉ ပဵၼ်ၶၢဝ်ႇၸွမ်းၼင်ႇ ဢၼ်လႆႈႁူႉၶိုတ်းတၼ်းၼၼ်ႉၵူၺ်း ဝႃႈၼႆ။ ပၢင်လိူၵ်ႈတင်ႈ ပွၵ်ႈၵမ်းထီႉသွင် တေၸတ်းႁဵတ်းၵႂႃႇထႅင်ႈ ၼႂ်းဝၼ်းထီႉ 11၊ 1 လိူၼ် ပီ 2026 တူၵ်းမႅၼ်ႈဝၼ်းတိတ်ႉ။ ၼႂ်းမိူင်းတႆး တေပႃး 17 ၸႄႈဝဵင်း၊ ၼိုင်ႈ ယႂႃႇငၢၼ်ႇ၊ သွင် သီႇသႅင်ႇ၊ သၢမ် ၵၢတ်ႇလေႃႉ၊ သီႇ မိူင်းၶၢၵ်ႇ၊ ႁႃႈ မိူင်းပဵင်း၊ ႁူၵ်း မိူင်းၽႅၵ်ႈ၊ ၸဵတ်း လွၵ်ႉၸွၵ်ႇ၊ ပႅတ်ႇ တၢင်ႉယၢၼ်း၊ ၵဝ်ႈ မိူင်းယႆ၊ 10 ၵုၼ်ႁဵင်၊ 11 မိူင်းတူၼ်၊ 12 မိူင်းယွင်း၊ 13 မိူင်းယၢင်း၊ 14 မိူင်းပၼ်ႇ၊ 15 မွၵ်ႇမႆႇ၊ 16 မိူင်းၵိုင်၊ 17 လၢႆးၶႃႈ ဝႃႈၼင်ႇၼႆ။ ပၢင်လိူၵ်ႈတင်ႈ ပွၵ်ႈၵမ်းထီႉသၢမ် တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 25၊ 1 လိူၼ် ပီ 2026 တူၵ်းမႅၼ်ႈဝၼ်းတိတ်ႉ မိူၼ်ၵၼ်ၼင်ႇၵဝ်ႇ။ ၼႂ်းမိူင်းတႆး တေပႃးၵဝ်ႈၸႄႈဝဵင်း၊ ၼိုင်ႈ သီႇပေႃႉ၊ သွင် ၵျွၵ်ႉမႄး၊ သၢမ် မိူင်းသူႈ၊ သီႇ ၵေးသီး၊ ႁႃႈ မိူင်းၼၢႆး၊ ႁူၵ်း ၽၢႆၶုၼ်၊ ၸဵတ်း ယွင်ႁူၺ်ႈ၊ ပႅတ်ႇ ပၢင်လွင်း၊ ၵဝ်ႈ မၢၵ်ႇမၼ်ႉ ၸဵမ်ၸိူဝ်းၼႆႉ ဝႃႈၼႆ။ တီႈပၢင်လိူၵ်ႈတင်ႈပွၵ်ႈၼႆႉ ပႃႇတီႇသိူဝ်ၽိူၵ်ႇ ဢၼ်ယၢမ်ႈတၢင်တူဝ်ပႃႇတီႇတႆးၼၼ်ႉ လႆႈႁူမ်ႈႁွမ်းတၢင်ႇၸၢဝ်းၶိူဝ်းသေ ၶဝ်ႈပႃးလိူၵ်ႈတင်ႈ ၸၼ်ႉမိူင်းႁူမ်ႈတုမ် ပတ်းပိုၼ်ႉၸိုင်ႈမိူင်း မီးၼေႃႇတႅၼ်းၽွင်း 584 ၵေႃႉ ၶဝ်ႈပႃးၶေႉၶဵင်ႇၵႂႃႇၸွမ်း ဝႃႈၼင်ႇၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ၸုမ်းငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။